မႂ်ႇသုင်ၶႃႈ တွင်ႈတၵ်ႉမႂ်ႇသုင်ထိုင်ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ မိူဝ်ႈၼႆႉ လိူၼ် 5 လွင်ႈ 10 ၶမ်ႈ တူၵ်းမႅၼ်ႈဝၼ်းဢင်းၵၢၼ်း ဝၼ်းထီႉ 22 ဝၼ်း လိူၼ်ထူၼ်ႈ 4 ပီ 2025 ႁူပ်ႉထူပ်းၵၼ်တီႈၼႂ်းၶၵ်ႉတွၼ်ႈၶၢဝ်ႇငၢဝ်းထႅင်ႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေဢဝ်ၶၢဝ်ႇငၢဝ်းလၢႆလၢႆႁူဝ်သေ သိုပ်ႇတၢင်ႇပၼ်ၵႂႃႇထႅင်ႈယူႇၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇငိၼ်းတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ ၵူၼ်းမိူင်းယေႃႇသွင်ၵေႃႉ ယဵပ်ႇၺႃးမၢၵ်ႇ လူႉတၢႆၵေႃႉၼိုင်ႈ မၢတ်ႇၸဵပ်းၵေႃႉၼိုင်ႈၼႆၶႃႈဢေႃႈ။ ၶၢဝ်ႇႁူဝ်ၼႆႉတႄႉၵေႃႈ တေပဵၼ်ၶၢဝ်ႇငၢဝ်းၵဵဝ်ႇၵပ်းတင်းမိူင်းတႆးပွတ်းႁွင်ႇၼႆၶႃႈၼေႃႈ။ ၵူၼ်းပိုၼ်ႉတီႈဢၼ်ယူႇသဝ်းဝၢၼ်ႈၵၢင်သွင်ၵေႃႉ တီႈၼႂ်းဢိူင်ႇလွႆလႅမ် ၸႄႈဝဵင်းမိူင်းယေႃ ၸႄႈတွၼ်ႈလႃႈသဵဝ်ႈ မိူင်းတႆးပွတ်းႁွင်ႇၼၼ်ႉ ၵႂႃႇယဵပ်ႇၺႃးမၢၵ်ႇတႅၵ်ႇ ၽွင်းၵႂႃႇႁႃဝူဝ်းတီႈၼႂ်းထိူၼ်ႇ လူႉတၢႆၼိုင်ႈၵေႃႉ မၢတ်ႇၸဵပ်းၵေႃႉၼိုင်ႈၼႆ ၽူႈၸၢႆးၵေႃႉႁူႉႁၼ်ၸွမ်းလွင်ႈၼႆႉၵေႃႉၼိုင်ႈ လၢတ်ႈၼႄဝႆႉၼင်ႇၼႆၶႃႈဢေႃႈ။ လွင်ႈၼႆႉတႄႉၵေႃႈ ၵိူတ်ႇၶိုၼ်ႈတီႈၼႂ်းဝၼ်းထီႉ 18 လိူၼ်ထူၼ်ႈ 4 ယၢမ်းၵၢင်ဝၼ်း 2 မူင်းၼၼ်ႉသေလႄႈ ၽွင်းမိူဝ်ႈယဵပ်ႇၺႃးမၢၵ်ႇၼၼ်ႉ ၵေႃႉပဵၼ်ပေႃႈလူႉတၢႆထင်တီႈ ၵေႃႉပဵၼ်လုၵ်ႈၸၢႆးဢၼ်မီးၸိုဝ်ႈဝႃႈ မၢႆးဢွင်ႇသႃႇ ဢႃႇယု 15 ပီၼၼ်ႉတႄႉ လႆႈတၢင်းမၢတ်ႇၸဵပ်း ဝႃႈၼင်ႇၼႆ။ ၽူႈၸၢႆးၵေႃႉႁူႉႁၼ်ၸွမ်းလွင်ႈၼႆႉၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇဝႆႉဝႃႈ ဝူဝ်းၶဝ်ႁၢႆၵႂႃႇသေ ၵႂႃႇႁႃဝူဝ်းၼႆၶႃႈဢေႃႈ။ သမ်ႉၵႂႃႇယဵပ်ႇၺႃးမၢၵ်ႇၼၼ်ႉၶႃႈယိုင်။ လုၵ်ႈၸၢႆးမၼ်းဢၼ်မၢတ်ႇၸဵပ်းဝႆႉၼၼ်ႉၵေႃႈ ပၢႆဢမ်ႇတဵမ်ပျႃးႁေၵွၼ်ႇဢေႃႈၼၼ်ႉ လၢတ်ႈၼင်ႇၼႆ။ လိူဝ်ၼၼ်ႉၵေႃႈ ပိုၼ်ႉတီႈဢၼ်သွင်ၵေႃႉပေႃႈလုၵ်ႈၵႂႃႇယဵပ်ႇၺႃးမၢၵ်ႇၼႆႉတႄႉၵေႃႈ ပဵၼ်တပ်ႉၵဝ်ႇသိုၵ်းမၢၼ်ႈသေလႄႈ ၵွၼ်ႇမိူဝ်ႈပႆႇပဵၼ်ပၢင်ယၢၼ်ႇသိုၵ်း 1027 ၼႂ်းပီ 2023 ၼၼ်ႉ ပဵၼ်ဢွင်ႈတီႈဢၼ်သိုၵ်းမၢၼ်ႈလႄႈသိုၵ်းၵူဝ်းၵၢင်ႉ ယၢမ်ႈပိုတ်းယိုဝ်းၵၼ်ၼႆ သိုပ်ႇလၢတ်ႈဝႆႉၼင်ႇၼႆ။ တီႈၼႂ်းဝၼ်းထီႉ 16 ဝၼ်း လိူၼ်ထူၼ်ႈ 4 ပီ 2025 တီႈဝၢၼ်ႈတူင်ႇၸိၼ်ႉ ၸႄႈဝဵင်းသီႇပေႃႉ မိူင်းတႆးပွတ်းႁွင်ႇ တီႈၼႂ်းၼႃႈလိၼ်ၵုမ်းၵမ်တပ်ႉသိုၵ်းတဢၢင်းပလွင်ၼၼ်ႉၵေႃႈ ၽူႈၸၢႆးၵေႃႉၼိုင်ႈ ၵႂႃႇပိုတ်းယိုဝ်းၼူၵ်ႉသေလႄႈ ယဵပ်ႇၺႃးမၢၵ်ႇ တီႈၼႂ်းတပ်ႉၵဝ်ႇတပ်ႉမၢၼ်ႈ ဢဝ်တိၼ်ၽၢႆႇသၢႆႉပုတ်းၵႂႃႇၼႆၶႃႈဢေႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဝႃႈ ၵူၼ်းမိူင်းယေႃႇသွင်ၵေႃႉ ယဵပ်ႇၺႃးမၢၵ်ႇ လူႉတၢႆၵေႃႉၼိုင်ႈ မၢတ်ႇၸဵပ်းၵေႃႉၼိုင်ႈၼၼ်ႉၶႃႈ။ သိုပ်ႇတူၺ်းထႅင်ႈၶၢဝ်ႇငၢဝ်းတၢင်းမိူင်းတႆးပွတ်းႁွင်ႇမိူၼ်ၵၼ်ၶႃႈဢေႃႈ။ သိုၵ်းၵူဝ်းၵၢင်ႉပေႃႉထုပ်ႉၽူႈၸၢႆးၵူၼ်းပိုၼ်ႉတီႈမိူင်းယေႃၵေႃႉၼိုင်ႈထိုင်တၢႆ။ တပ်ႉသိုၵ်းၵူဝ်းၵၢင်ႉ MNDAA ပေႃႉႁႅမ်ၽူႈၸၢႆးၵေႃႉၼိုင်ႈ ပဵၼ်ၵူၼ်းပိုၼ်ႉတီႈဝၢၼ်ႈမိူင်းလင်း ဢိူင်ႇဝၢၼ်ႈၼမ်ႉမေႃႇ ၸႄႈဝဵင်းမိူင်းယေႃ ၸႄႈတွၼ်ႈလႃႈသဵဝ်ႈ မိူင်းတႆးပွတ်းႁွင်ႇ ပေႃႉႁႅမ်ထိုင်တၢႆ လႆႈႁူႉၼင်ႇၼႆ။ လွင်ႈၼႆႉတႄႉၵေႃႈ ၵိူတ်ႇၶိုၼ်ႈၼႂ်းဝၼ်းထီႉ 18 ဝၼ်း လိူၼ်ထူၼ်ႈ 4 ယၢမ်းၵၢင်ၶမ်ႈ 8 မူင်းၼၼ်ႉသေလႄႈ သိုၵ်းၵူဝ်းၵၢင်ႉတီႉၺွပ်းဢဝ် မၢႆးဢၢႆႈမၢၼ်ႇ ဢႃႇယု 25 ပီ လူၺ်ႈလွင်ႈဢမူႉၶတီး လွင်ႈဝႃႈလၵ်ႉၶၢႆၵိၼ်ၵႂၢႆးၼႆၶႃႈဢေႃႈ။ ၵူၼ်းပိုၼ်ႉတီႈဢၼ်ႁူႉႁၼ်ၸွမ်းလွင်ႈၼႆႉတႄႉၵေႃႈ လၢတ်ႈတီႈသိုဝ်ႇၶၢဝ်ႇဝႆႉဝႃႈ မိူဝ်ႈၼႂ်းလိူၼ်ထူၼ်ႈ 2 ၼၼ်ႉ မီးၼၢႆးၶႄႇၵေႃႉၼိုင်ႈ မႃးတီႈႁိူၼ်းမၢႆးဢၢႆႈမၢၼ်ႇၶဝ်သေ မႃးလၢတ်ႈလွင်ႈၶိူဝ်းၶႂ်ႈသိုဝ်ႉၶၢႆၵႂၢႆး။ ၼၢႆးၶႄႇၼၼ်ႉလၢတ်ႈဝႃႈ ၶႂ်ႈလႆႈၵႂၢႆးတူဝ်ဢၼ်ႁၢင်ႈလီပီးလီ ပေႃးဢမ်ႇႁၼ်တူဝ်ဢၼ်ႁၢင်ႈလီၵေႃႈ ၶၢႆပႅတ်ႈလႃႈၼႆသေလႄႈ ဢဝ်ၵႂၢႆးမၼ်းဝႆႉတီႈႁိူၼ်းမၢႆးဢၢႆႈမၢၼ်ႇၶဝ်ၼၼ်ႉၶႃႈဢေႃႈ။ ၽိူဝ်ႇၵမ်းၼၼ်ႉ ၽူဝ်ၼၢႆးၶႄႇၼၼ်ႉ ႁွင်ႉဢဝ်ဢၢႆႈမၢၼ်ႇၵႂႃႇၵိၼ်ပီႇယႃႇတီႈသႅင်ႇသေလႄႈ ၽွင်းၼၼ်ႉ သိုၵ်းၵူဝ်းၵၢင်ႉၶဝ်ၵေႃႈ မႃးတီႉၺွပ်းသႂ်ႇလၵ်းထိတ်ႉမိုဝ်းဢၢႆႈမၢၼ်ႇသေ တီႉၺွပ်းၵၢဝ်ႇၼႄဝႃႈ ဢမ်ႇလၢတ်ႈဢမ်ႇၸႃသင်သေ လၵ်ႉၶၢႆၵိၼ်ၵႂၢႆး ဝႃႈၼင်ႇၼႆၶႃႈဢေႃႈ။ လိူဝ်ၼၼ်ႉၵေႃႈ မၢႆးဢၢႆႈမၢၼ်ႇၼႆႉ လူႉတၢႆၵႂႃႇၼႂ်းဝၼ်းထီႉ 19 လိူၼ်ထူၼ်ႈ 4 ပီ 2025 ၼၼ်ႉယဝ်ႉၼႆ လုၵ်ႈသိုၵ်းၵူဝ်းၵၢင်ႉၵေႃႉၼိုင်ႈ ပွင်ႇၶၢဝ်ႇထိုင်ၵူၼ်းၼႂ်းမုင်ႉႁေႃႁိူၼ်းဝႆႉၼင်ႇၼႆ။ ဝၢႆးသေတီႉၺွပ်းမၢႆးဢၢႆႈမၢၼ်ႇယဝ်ႉ ဝၼ်းၼိုင်ႈၵူၺ်း သိုၵ်းၶဝ်ပွင်ႇၶၢဝ်ႇထိုင်လွင်ႈမၼ်းၸၢႆးလူႉတၢႆယဝ်ႉၼႆဢေႃႈ။ လၢတ်ႈတႄႉဝႃႈ ၶဝ်ဢမ်ႇလႆႈႁဵတ်းသင်ၼႆၶႃႈဢေႃႈၼၼ်ႉ။ ၵူၺ်းၵႃႈ ၸွမ်းတူဝ်မၢႆးဢၢႆႈမၢၼ်ႇၼၼ်ႉတႄႉ ပေႃးပဵၼ်ႁွႆးပေႃႉႁႅမ်လွၼ်ႉလွၼ်ႉယဝ်ႉၶႃႈ လၢတ်ႈဝႆႉၼင်ႇၼႆ။ ၵဵဝ်ႇၵပ်းလွင်ႈၸိူဝ်းၼႆႉသေလႄႈ ၵူၼ်းၼႂ်းမုင်ႉႁေႃႁိူၼ်းမၢႆးဢၢႆႈမၢၼ်ႇတႄႉၵေႃႈ မုင်ႈမွင်းဝႃႈ ၶႂ်ႈလႆႈလွင်ႈၽဵင်ႇပဵင်းပဵၼ်ထမ်း ဝႃႈၼင်ႇၼႆသေတႃႉၵေႃႈ တေႃႇထိုင်ယၢမ်းလဵဝ် တပ်ႉသိုၵ်းၵူဝ်းၵၢင်ႉ ဢမ်ႇပႆႇတွပ်ႇလၢတ်ႈသင်ၶိုၼ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၵဵဝ်ႇၵပ်းတင်းမိူင်းတႆးပွတ်းႁွင်ႇၼၼ်ႉမိူၼ်ၵၼ်ၶႃႈ။ သိုပ်ႇတူၺ်းထႅင်ႈလွင်ႈဝႃႈ သိုၵ်းၵူဝ်းၵၢင်ႉ ဢမ်ႇပၼ်ၵူၼ်းမိူင်းၸႂ်ႉလိၵ်ႈတႆး ၸွမ်းပၢႆႉႁၢၼ်ႉၶၢႆၵုၼ်ႇ တီႈၼႂ်းဝဵင်းသႅၼ်ဝီ။ တႄႇဢဝ်ႁူဝ်လိူၼ်ထူၼ်ႈ 4 မႃးၼႆႉ သိုၵ်းၵူဝ်းၵၢင်ႉ MNDAA သင်ႇႁၢမ်ႈၸႂ်ႉလိၵ်ႈတႆး တင်းလိၵ်ႈဢင်းၵိတ်ႉ ၸွမ်းပၢႆႉႁၢၼ်ႉၶၢႆၵုၼ်ႇ လႄႈ ပၢႆႉၵၢတ်ႇ ၼႂ်းဝဵင်းသႅၼ်ဝီ ၸိုင်ႈတႆးပွတ်းႁွင်ႇၼႆၶႃႈဢေႃႈ။ တီႈၼႂ်းႁူဝ်ပီ 2025 မႃးၼႆႉ သိုၵ်းၵူဝ်းၵၢင်ႉ ၵမ်ၵိၼ်းၼိူဝ်ၵူၼ်းမိူင်းသႅၼ်ဝီ ၵူႈၽၢႆႇၽၢႆႇသေလႄႈ ပူၼ်ႉပႅၼ်သုၼ်ႇလႆႈၵူၼ်း တဵၵ်းႁႂ်ႈၶၢတ်ႈပၼ်ဢွင်ႈတီႈလိၼ် တဵၵ်းၶၢၼ်းၸႂ်ႉၵူၼ်းမိူင်း တဵၵ်းၵဵပ်းၵူၼ်းသိုၵ်းမႂ်ႇလႄႈ ႁႂ်ႈၵူၼ်းမိူင်းသႂ်ႇၶွၼ်ႇ ၵႃႈယႂ်ႇၶၼ်လူင် ၸဵမ်ၸိူဝ်းၼႆႉၵူၺ်းဢမ်ႇၵႃး ယၢမ်းလဵဝ်သမ်ႉႁၢမ်ႈယႃႇႁႂ်ႈၵူၼ်းမိူင်းၸႂ်ႉတိုဝ်းလိၵ်ႈတႆးထႅင်ႈၼႆ ၵူၼ်းမိူင်းသႅၼ်ဝီ လၢတ်ႈတီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈဝႆႉၼင်ႇၼႆ။ ၶွၼ်ႇၼႆႉ ႁဝ်းၶႃႈလႆႈသႂ်ႇၵူႈမဵဝ်းယဝ်ႉ တႃႇလၢႆႇသိၼ်ႇလူတ်ႉၶိူင်ႈ လူတ်ႉၵႃး လၢႆႇသိၼ်ႇႁၢၼ်ႉၶၢႆၵုၼ်ႇ ၸဵမ်ၸိူဝ်းၼႆႉ လႆႈၵႂႃႇႁဵတ်းတီႈလုမ်းၶဝ်သဵင်ႈသဵင်ႈ။ မိူဝ်ႈလဵဝ် လႆႈၵႂႃႇႁဵတ်းဝီႇၼၢႆးဢၼ်မႂ်ႇသေၵွၼ်ႇဢိူဝ်ႈ။ ပၢႆႉဢၼ်ၵဝ်ႇ မီးလိၵ်ႈဢင်းၵိတ်ႉတင်းလိၵ်ႈတႆးတႄႉ ဢမ်ႇပၼ်ၸႂ်ႉ ဢမ်ႇသုင်းလႆႈယဝ်ႉ။ တေလႆႈႁဵတ်းဢၼ်မႂ်ႇဝႃႈ တေလႆႈႁဵတ်းပၢႆႉလိၵ်ႈၶႄႇ။ သင်ၶႂ်ႈသႂ်ႇပၢႆႉလိၵ်ႈမၢၼ်ႈ လူဝ်ႇသႂ်ႇပႃးလိၵ်ႈၶႄႇ။ ပၢႆႉလိၵ်ႈဢင်းၵိတ်ႉ ဢၼ်လေႃးလိၵ်ႈတႆးတႄႉ ဢမ်ႇလႆႈဝႃႈ။ ဢၢႆႈၶႄႇဢၼ်မႃးလၢတ်ႈၼၼ်ႉႁေ ပေႃးၶႂ်ႈမေႃးၵၼ်ယဝ်ႉ။ ၵူၺ်းၶဝ်သမ်ႉပႃးၵွင်ႈသေလႄႈ ႁဝ်းဝၢႆႇတူၺ်းတၢင်းလင် ဢမ်ႇမီးၽႂ်ၼႃႇ ၵႃႈလႆႈဢေႃႈၶႃႈၼႆၵူၺ်းဢိူဝ်ႈ ဝႃႈၼင်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 15 ၼၼ်ႉၵေႃႈ သိုၵ်းၵူဝ်းၵၢင်ႉ လိုပ်ႈၵူၼ်းၶၢႆၽၵ်းၶဵဝ် တင်းၵူၼ်းၶၢႆၵုၼ်ႇ ၵူႈၸိူဝ်ႉၸိူဝ်ႉ ၼႂ်းၵၢတ်ႇလူင်ၵၢတ်ႇၵဝ်ႇ ၶၢႆႉၵႂႃႇၶၢႆတီႈၵၢတ်ႇမႂ်ႇ ဢၼ်လဝ်ႈပၢၼ်ႇၶႄႇမႃးပၼ်ၶွၼ်ႇတီႈသိုၵ်းၵူဝ်းၵၢင်ႉသေ ႁဵတ်းဝႆႉတီႈဝၢၼ်ႈပၢင်ႇၼၼ်ႉ ႁဵတ်းႁႂ်ႈၵူၼ်းမိူင်းႁူပ်ႉတၢင်းယၢပ်ႇၵိၼ်းၸႂ်လၢႆလၢႆလွင်ႈ။ ဝဵင်းသႅၼ်ဝီၼႆႉ သိုၵ်းၵူဝ်းၵၢင်ႉ တႄႇၵုမ်းၵမ် မိူဝ်ႈၽႅၼ်ယၢၼ်သိုၵ်း 1027 ပွၵ်ႈၵမ်းၼိုင်ႈ။ ဢဝ်ၶေႃႈသဵင်ဝႃႈ တႄႇၼႆႉၵႂႃႇ ၵူၼ်းမိူင်းလႆႈလွင်ႈလွတ်ႈလႅဝ်းယဝ်ႉၼႆသေလႄႈ ပိုၼ်ၽၢဝ်ႇႁူၺ်းႁွင်ႉဢဝ်ၵူၼ်းမိူင်း ၶဝ်ႈယူႇသဝ်းၶိုၼ်း ၼႂ်းဝၢၼ်ႈ ၼႂ်းပွၵ်ႉ ၼႂ်းဝဵင်းၶိုၼ်း ၼိုင်ႈမုင်ႉႁေႃႁိူၼ်းလႂ် ဢေႇသုတ်းၼိုင်ႈၵေႃႉ။ သမ်ႉထႅင်ႈၵေႃႈ ယၢမ်းလဵဝ် ၼႂ်းဝဵင်းသႅၼ်ဝီ မိူင်းတႆးပွတ်းႁွင်ႇၼႆႉ သိုၵ်းၵူဝ်းၵၢင်ႉ ယင်းတိုၵ်ႉသိုပ်ႇပိုတ်ႇပၢင်တေႃႇလွင်းဝႆႉသေၵူၺ်းဢမ်ႇၵႃး ၸွမ်းသဵၼ်ႈတၢင်းသၢႆတၢင်း တီႈၼႂ်းၵၢင်ဝဵင်းသႅၼ်ဝီၼႆႉၵေႃႈ တပ်ႉဝႆႉပႃးၶိူင်ႈ CCTV ပေႃးၸွတ်ႇၵႂႃႇသဵင်ႈ ၵူႈႁူးၵူႈတၢင်းၼႆၶႃႈဢေႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈဝဵင်းသႅၼ်ဝီ မိူင်းတႆးပွတ်းႁွင်ႇၼၼ်ႉၶႃႈ။ ၶၢဝ်ႇႁူဝ်ၼႆႉတႄႉၵေႃႈ လႆႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ၽူႈတွႆႇႁွၵ်ႈၶႃႈဢေႃႈ။ လိူဝ်ၼၼ်ႉၵေႃႈ သိုၵ်းမၢၼ်ႈလၢတ်ႈဝႃႈ ၵဵဝ်ႇလူၺ်ႈလွင်ႈဝဵင်းလႃႈသဵဝ်ႈၼႆႉ ယႃႇပေတၢင်ႇတၢင်းၽိတ်းလူလၢႆတေႃႇၶႄႇၼႆၶႃႈၼေႃႈ။ မိၼ်းဢွင်ႇလၢႆႇ ႁူဝ်ၼႃႈသိုၵ်းမၢၼ်ႈ ပၼ်ၾၢင်ႉဝႃႈ ယွၼ်ႉပိူဝ်ႈၶႄႇငူပ်ႉငီႉပၼ်သေ လႆႈၶိုၼ်းဝဵင်းလႃႈသဵဝ်ႈၼၼ်ႉ မၢင်ၸိူဝ်းလၢတ်ႈလွင်ႈၶႄႇဢမ်ႇလီၼၼ်ႉ ဢမ်ႇထုၵ်ႇလီလၢတ်ႈ ယႃႇပေလူလၢႆၼိူဝ်ၽူႈမီးၵုင်ႇမုၼ် တေႃႇၼိူဝ်ၸဝ်ႈၵဝ်ႇၼႆၶႃႈဢေႃႈ။ လွင်ႈၼႆႉတႄႉၵေႃႈ မိၼ်းဢွင်ႇလၢႆႇ လၢတ်ႈၵႂႃႇတီႈၼႂ်းပၢင်ၵုမ် တီႈဝဵင်းပၢင်ႇဢူးလူင် မိူဝ်ႈဝၼ်းထီႉ 20 ဝၼ်း လိူၼ်ထူၼ်ႈ 4 ပီ 2025 ၼႆႉသေလႄႈ လၢတ်ႈတီႈသိုဝ်ႇၶၢဝ်ႇ DVB ၵႂႃႇဝႃႈ လွင်ႈၶႄႇၶဝ်တမ်းပၼ်တီႈယူႇၼႂ်းဝဵင်းလႃႈသဵဝ်ႈၼၼ်ႉ ယႃႇဢွၼ်ၵၼ်ဝႃႈ ၶႄႇၶဝ်ၵဝ်းယုင်ႈၸွမ်းသေၵမ်း လၢတ်ႈၼင်ႇၼႆ။ သိုပ်ႇလၢတ်ႈထႅင်ႈဝႃႈ ၶႂ်ႈလၢတ်ႈပၼ်သတိတႄႉ ယႃႇပေၵႂႃႇလူလၢႆၼိူဝ်ၽူႈမီးၵုင်ႇမုၼ် လွင်ႈတီႈလႃႈသဵဝ်ႈၼၼ်ႉ မီးၵူၼ်းဢမ်ႇႁၼ်လီၸွမ်းၽၢႆႇတပ်ႉမတေႃႇၵေႃႈမီး မၢင်ၸိူဝ်းသႄႉသွမ်းပႃးၶႄႇထႅင်ႈ ဢမ်ႇထုၵ်ႇလီလၢတ်ႈ လၢတ်ႈဝႆႉၼင်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 19 ဝၼ်း လိူၼ်ထူၼ်ႈ 4 ပီ 2025 ၼၼ်ႉ တူဝ်တႅၼ်းမိူင်းၶႄႇ ဢွၼ်ႁူဝ်သေလႄႈ ႁွတ်ႈထိုင်လႃႈသဵဝ်ႈ ယဝ်ႉၵေႃႈ ယင်းၶွတ်ႇၽွတ်ႈၸုမ်းပႂ်ႉတူၺ်းငဝ်းလၢႆးပၢင်တိုၵ်းလႄႈ ပလိၵ်ႈႁၢၼ်ၸႃႇယၽႃႉလႄႈ လၢႆထႃႇၼႁွင်ႈၵၢၼ် ၸဵမ်ၸိူဝ်းၼႆႉထႅင်ႈ။ ၸွမ်းၼင်ႇငဝ်းလၢႆးၵၢၼ်သိုၵ်းဝႃႈတႄႉၵေႃႈ ပႆႇလၢမ်းလႆႈ တီႈၼႂ်းဝဵင်းလႃႈသဵဝ်ႈၼႆႉ ၸွမ်းၼင်ႇႁွင်ႈၵၢၼ်ပႆႇၶဝ်ႈဢဝ်တီႈယူႇဝႆႉမူတ်း ယဝ်ႉၵေႃႈ ၵူၼ်းပၢႆႈၽေးၶဝ်ၵေႃႈ လိူဝ်သေၶဝ်ႈမိူဝ်းၸႂ်းႁိူၼ်းယဝ်ႉ ပႆႇဢွၼ်ၵၼ်ႁတ်းမိူဝ်းယူႇသဝ်း တႄႉတႄႉဝႃႈဝႃႈၼႆၶႃႈၼေႃႈ။ မၢင်ၸိူဝ်းၵေႃႈ ယင်းထတ်းသၢင်ႁၼ်ဝႆႉဝႃႈ ဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇၼႆႉ သိုၵ်းမၢၼ်ႈ သိုၵ်းၵူဝ်းၵၢင်ႉလႄႈတင်းၶႄႇ တေႁူမ်ႈၵၼ်သေ ဢုပ်ႉပိူင်ႇၵုမ်းၵမ်ၵႂႃႇႁိုဝ်ၼႆ ဢမ်ႇႁူႉ။ ဝဵင်းလႃႈသဵဝ်ႈၼႆႉ ၸုမ်းလုၵ်ႉၽိုၼ်ႉလႄႈတင်း သိုၵ်းၵူဝ်းၵၢင်ႉၶဝ် တိုၵ်းသိမ်းလႆႈ ၼႂ်းဝၼ်းထီႉ 3 ဝၼ်း လိူၼ်ဢေႃးၵၢတ်ႉ ပီ 2024 တီႈၼႂ်းၽႅၼ်တိုၵ်း 1027 ပွၵ်ႈၵမ်းသွင်ၼၼ်ႉမႃးၶႃႈဢေႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ သိုၵ်းမၢၼ်ႈလၢတ်ႈ ၵဵဝ်ႇလူၺ်ႈလွင်ႈဝဵင်းလႃႈသဵဝ်ႈၼႆႉ ယႃႇပေတၢင်ႇတၢင်းၽိတ်းလူလၢႆတေႃႇၶႄႇၼႆၶႃႈၼေႃႈ။ ယဝ်ႉၵေႃႈ ယင်းတေမီးၶၢဝ်ႇၵဵဝ်ႇၵပ်းတင်းဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇ မိူၼ်ၵၼ်ထႅင်ႈၶႃႈဢေႃႈ။ ၸွမ်ပိဝ်ၵူဝ်းၵၢင်ႉ ဢၼ်ပူၵ်းဝႆႉတီႈၼႂ်းဝဵင်းလႃႈသဵဝ်ႈၼၼ်ႉ လႆႈပူတ်းဢွၵ်ႇၶိုၼ်း။ ၵူၼ်းမိူင်းတီႈၼႂ်းပိုၼ်ႉတီႈလၢတ်ႈဝႃႈ ၸွမ်ပိဝ်သိုၵ်းၵူဝ်းၵၢင်ႉ ဢၼ်ပၵ်းဝႆႉတီႈၼႂ်းပွၵ်ႉ 12 ဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇ ဢၼ်သိုၵ်းမၢၼ်ႈတေၶဝ်ႈၵုမ်းၵမ်ၶိုၼ်းၼၼ်ႉ လႆႈပူတ်းဢွၵ်ႇၶိုၼ်းၼႆၶႃႈဢေႃႈ။ ၼႂ်းဝၼ်းထီႉ 21 ဝၼ်း လိူၼ်ထူၼ်ႈ 4 ပီ 2025 ပွတ်းၼႂ်ၸဝ်ႉၼၼ်ႉ သိုၵ်းၵူဝ်းၵၢင်ႉၶဝ်ၼႆႉ ၶိုၼ်းပူတ်းလူင်းၸွမ်ပိဝ်ၶဝ် ဢၼ်တၢင်ႇဝႆႉတီႈၼႂ်းဝဵင်းလႃႈသဵဝ်ႈ။ ၽၢႆႇၶၢဝ်ႇတီႈၼႂ်းပိုၼ်ႉတီႈတႄႉၵေႃႈ လၢတ်ႈဝႆႉဝႃႈ ၸႂ်ႈၶႃႈဢေႃႈ သိုၵ်းၵူဝ်းၵၢင်ႉပူတ်းၸွမ်ပိဝ်ၶဝ်ၶိုၼ်းယဝ်ႉ။ ၵူၺ်းၵႃႈ ၵၢင်ၼႂ်ၼၼ်ႉ သိုၵ်းၵူဝ်းၵၢင်ႉ တိုၵ်ႉၵႂႃႇမႃးယူႇတီႈၼႂ်းဝဵင်းၼႆႉၶႃႈ လၢတ်ႈၼင်ႇၼႆ။ တီႈၼႂ်းဝၼ်းထီႉ 21 ဝၼ်း လိူၼ်ထူၼ်ႈ 4 ပီ 2025 ၼၼ်ႉ ပဵၼ်ဝၼ်းလိုၼ်းသုတ်း သိုၵ်းၵူဝ်းၵၢင်ႉ တေလႆႈထွႆဢွၵ်ႇဝဵင်းလႃႈသဵဝ်ႈမူတ်းသေလႄႈ ပေႃးတေလတ်းၽၢၼ်ႇၵႂႃႇမႃးၸိုင် တေလႆႈပွင်ႇၶၢဝ်ႇထိုင်သိုၵ်းမၢၼ်ႈ။ မိူဝ်ႈပွတ်းၵၢင်ၼႂ်ၼၼ်ႉတႄႉၵေႃႈ သိုၵ်းၵူဝ်းၵၢင်ႉလႄႈသိုၵ်းမၢၼ်ႈ ယဝ်ႉၵေႃႈ သိုၵ်းၶႄႇၶဝ် တိုၵ်ႉႁဵတ်းပၢင်ၵုမ်ၵၼ်ယူႇ။ သဵၼ်ႈတၢင်းၵႂႃႇတီႈႁူင်းလိုဝ်ႈသဝ်းၸၢင်ႉသွင်တူဝ် ဝဵင်းလႃႈသဵဝ်ႈၼၼ်ႉၵေႃႈ ပိၵ်ႉဢိုတ်းဝႆႉ။ လႆႈႁူႉၸွမ်းဝႃႈ ၼႂ်းဝၼ်းထီႉ 22 လိူၼ်ထူၼ်ႈ 4 ၼႆႉၵေႃႈ ၸုမ်းၶဝ်တေဢုပ်ႇဢူဝ်းၵၼ်ၵႂႃႇထႅင်ႈ။ လိူဝ်သေၼၼ်ႉၵေႃႈ ၸုမ်းပႂ်ႉလူလွမ်တူၺ်းလွင်ႈၵိုတ်းတိုၵ်းမိူင်းၶႄႇၵေႃႈ ႁွတ်ႈထိုင်ဝႆႉတီႈဝဵင်းလႃႈသဵဝ်ႈႁေလႄႈ တူဝ်တႅၼ်းၶိုၵ်ႉတွၼ်းမိူင်းၶႄႇၵေႃႈ ႁွတ်ႈထိုင်ဝႆႉလႃႈသဵဝ်ႈမိူၼ်ၵၼ်။ ၸွမ်းၼင်ႇၶႄႇယူႇပၼ်ၵၢင်သေလႄႈ သိုၵ်းၵူဝ်းၵၢင်ႉလႄႈ သိုၵ်းမၢၼ်ႈ လႆႈၸႂ်ၵိုတ်းတိုၵ်းၵၼ်မႃး တေႃႇထိုင်ဝၼ်းထီႉ 21 ဝၼ်း လိူၼ်ထူၼ်ႈ 4 ပီ 2025 ၼႆႉ သိုၵ်းၵူဝ်းၵၢင်ႉ တေလႆႈထွႆဢွၵ်ႇဝဵင်းလႃႈသဵဝ်ႈၶိုၼ်း၊ သိုၵ်းမၢၼ်ႈသမ်ႉ တေၶဝ်ႈၵုမ်းၵမ်ၶိုၼ်းဝဵင်းလႃႈသဵဝ်ႈ။ ၵူၺ်းၵႃႈ ၼင်ႇႁိုဝ်သေတႃႉၵေႃႈ ၵဵဝ်ႇလူၺ်ႈလွင်ႈသိုၵ်းၵူဝ်းၵၢင်ႉ တေဢဝ်ဝဵင်းလႃႈသဵဝ်ႈ လွႆးဢၢပ်ႈပၼ်သိုၵ်းမၢၼ်ႈၶိုၼ်းၼႆၼၼ်ႉတႄႉၵေႃႈ ယူႇတီႈတင်းသွင်ၽၢႆႇ ၽၢႆႇသိုၵ်းမၢၼ်ႈၵေႃႈယဝ်ႉ ၽၢႆႇသိုၵ်းၵူဝ်းၵၢင်ႉၵေႃႈယဝ်ႉ ၽၢႆႇလႂ်ၽၢႆႇၼိုင်ႈ ဢမ်ႇဢွၵ်ႇၶၢဝ်ႇမႃးၸိူင်ႉႁိုဝ် တေႃႇထိုင်ယၢမ်းတေႃႈလဵဝ်ၼႆႉ ၼႆၶႃႈဢေႃႈ။ သိုပ်ႇတူၺ်းထႅင်ႈလွင်ႈဝႃႈ ၶေႃႈလၢၵ်ႇလၢႆး တီႈၼႂ်းပၵ်းပိူင်ၵူၼ်းမိူင်း ႁၢပ်ႇထၢမ်းၵၢၼ်သိုၵ်း ပီ 2025 ၼႆၶႃႈၼေႃႈ။ မိူဝ်ႈဝၼ်းထီႉ 23 ဝၼ်း လိူၼ်ထူၼ်ႈ 1 ပီ 2025 ၼၼ်ႉ သိုၵ်းမၢၼ်ႈၶဝ်ၼႆႉ ပိုၼ်ၽၢဝ်ႇဢွၵ်ႇဝႆႉပဵၼ်တၢင်းၵၢၼ် ၵဵဝ်ႇလူၺ်ႈပၵ်းပိူင်ၵူၼ်းမိူင်း ႁၢပ်ႇထၢမ်းၵၢၼ်သိုၵ်း ပီ 2025 ဢၼ်မီးၸိုဝ်ႈဝႃႈ ပြည်သူ့စစ်မှုထမ်းနည်းဥပဒေများ ၼႆၶႃႈၼေႃႈ။ တီႈၼႂ်းပၵ်းပိူင်ၼၼ်ႉတႄႉၵေႃႈ တေမီးယူႇ 10 တွၼ်ႈ မၢတ်ႈတႃႇ 59 ဢၼ်။ ပိူင်ဢၼ်ၵွင်ႉႁွႆႈၸွမ်းတႄႉၵေႃႈ တေမီးယူႇ 12 ဢၼ် ပဵၼ်သင်လၢႆလၢႆ မီးၸိူင်ႉႁိုဝ်ၽွင်ႈ ဢၼ်ပႃးတီႈၼႂ်းပၵ်းပိူင်လႄႈ ဢၼ်ၶဝ်ႁဵတ်းယူႇသမ်ႉ မီးလွင်ႈပိူင်ႈႁွႆႈၵၼ်ၸိူင်ႉႁိုဝ်ၽွင်ႈ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၵၢၼ်ၵႅတ်ႇၶႄၸိုင်ႈမိူင်းလႄႈ ၵၢၼ်ႁူမ်ႇလူမ်ႈတူဝ်ႈမိူင်းမၢၼ်ႈပတ်းပိုၼ်ႉ ဢမ်ႇၼၼ်ၵေႃႈ ပိုၼ်ႉတီႈမၢင်တီႈ ယူႇဝႆႉၼႂ်းငဝ်းလၢႆးၶိုၵ်ႉၶၵ်ႉၼႆၸိုင် ၵူၼ်းၸိူဝ်းဢႃႇယုထူၼ်ႈတဵမ် တႃႇႁၢပ်ႇၵၢၼ်သိုၵ်းတင်းသဵင်ႈ မိူၼ်ၼင်ႇ 18 ၶိုၼ်ႈၼိူဝ်ၼႆႉ တေလႆႈၶဝ်ႈႁၢပ်ႇထၢမ်းၵၢၼ်သိုၵ်း ဝႃႈၸိူင်ႉၼင်ႇၼႆဝႆႉၶႃႈဢေႃႈ။ လိူဝ်ၼၼ်ႉၵူၺ်းသေဢမ်ႇၵႃး တီႈၼႂ်းတွၼ်ႈ 9 မၢတ်ႈတႃႇ 49 ၵၢၼ်သူၼ်းတုမ်သိုၵ်းၼၼ်ႉ ပႃးဝႆႉဝႃႈ ၵူၼ်းၸိူဝ်းယၢမ်ႈႁၢပ်ႇထၢမ်းၵၢၼ်သိုၵ်းယဝ်ႉၵေႃႈ သင်ဝႃႈလူဝ်ႇမႃးၸိုင် တေလႆႈၶဝ်ႈႁၢပ်ႇထၢမ်းၵၢၼ်သိုၵ်းထႅင်ႈ။ တီႈၼႂ်းပၵ်းပိူင်ၼၼ်ႉ တႅမ်ႈဝႆႉဝႃႈ သင်ဝႃႈၵၢၼ်ၵႅတ်ႇၶႄၸိုင်ႈမိူင်းလႄႈ ၵၢၼ်ႁူမ်ႇလူမ်ႈတူဝ်ႈမိူင်းမၢၼ်ႈပတ်းပိုၼ်ႉ ဢမ်ႇၼၼ်ၵေႃႈ ပိုၼ်ႉတီႈမၢင်တီႈ ယူႇဝႆႉၼႂ်းငဝ်းလၢႆးၶိုၵ်ႉၶၵ်ႉၸိုင် တႃႇတေႁွင်ႉၵူၼ်းၸိူဝ်းဢႃႇယုထူၼ်ႈတဵမ် တႃႇႁၢပ်ႇထၢမ်းၵၢၼ်သိုၵ်းတင်းသဵင်ႈ ဢမ်ႇၼၼ်ၵေႃႈ ၵမ်ႈၽွင်ႈ ၵူၼ်းၸိူဝ်းႁၢပ်ႇၵၢၼ်သိုၵ်းယဝ်ႉတင်းသဵင်ႈ ဢမ်ႇၼၼ်ၵေႃႈ ၵမ်ႈၽွင်ႈ ၵႂႃႇႁၢပ်ႇထၢမ်းၵၢၼ်သိုၵ်းၼၼ်ႉ လူင်ပွင်ၸိုင်ႈမိူင်းႁူမ်ႈတုမ် တေဢွၵ်ႇၶေႃႈပူင်ၵၢၼ်သူၼ်းတုမ်သိုၵ်း ၸွမ်းၼင်ႇပိုၼ်ႉတီႈဢၼ်ၵဵဝ်ႇၶွင်ႈ။ ယဝ်ႉၵေႃႈ မိူဝ်ႈၽွင်းၼၼ်ႉ ၸုမ်းငဝ်ႈငုၼ်း တေလႆႈတမ်းဝၢင်းၼႃႈၵၢၼ်ပုၼ်ႈၽွၼ်း ၵမ်းၶၵ်ႉၶၵ်ႉ ပၼ်တီႈၸုမ်းႁွင်ႉၵူၼ်းမိူင်း ၵႂႃႇႁၢပ်ႇထၢမ်းၵၢၼ်သိုၵ်း ၼႆၶႃႈဢေႃႈ။ ပေႃးဝႃႈဢဝ်ၸွမ်းၼင်ႇပၵ်းပိူင်ၵူၼ်းမိူင်းႁၢပ်ႇထၢမ်းၵၢၼ်သိုၵ်းဝႃႈၸိုင် တႃႇတေႁွင်ႉၵူၼ်းမိူင်းႁၢပ်ႇထၢမ်းၵၢၼ်သိုၵ်းၼၼ်ႉ ၶွတ်ႇၽွတ်ႈဝႆႉယူႇလၢႆလၢႆၸၼ်ႉ မိူၼ်ၼင်ႇၸၼ်ႉငဝ်ႈငုၼ်း ယဝ်ႉၵေႃႈၸၼ်ႉၼေႇပျီႇတေႃႇ တိူင်းလႄႈၸႄႈမိူင်း ၼႃႈလိၼ်ဢုပ်ႉပိူင်ႇၽွင်းငမ်းတူဝ်ၵဝ်ႇ ယဝ်ႉၵေႃႈၸႄႈတွၼ်ႈၸႄႈဝဵင်း တေႃႇပေႃးထိုင်ၸၼ်ႉမူႇဝၢၼ်ႈ ၸၼ်ႉပွၵ်ႉ ၸၼ်ႉတေလူင်းၼႂ်းပိုၼ်ႉတီႈသေလႄႈ ၵဵပ်းသဵၼ်ႈမၢႆပၼ်ၸိူဝ်းၼႆႉ။ တီႈၼႂ်းၼၼ်ႉၼႆ ၽွင်းလူင်ၽၢႆႇၵႅတ်ႇၶႄ ပဵၼ်ႁူဝ်ပဝ်ႈၸုမ်းငဝ်ႈငုၼ်း။ လိူဝ်ၼၼ်ႉၵေႃႈ ၸွမ်းၼင်ႇႁွင်ႈၵၢၼ်ၽွင်းလူင်ဢၼ်လႂ်ဢၼ်ၼၼ်ႉသေလႄႈ တေမီးပႃးၽွင်းလူင်ၸုမ်းၽၢႆႇၸွပ်ႇသိုၵ်း ယဝ်ႉၵေႃႈ ၸွမ်ၽၢႆႇပၢႆးသိုၵ်း ၸွမ်ၽၢႆႇၽိင်ႈပၵ်းပိူင်သိုၵ်း ယဝ်ႉၵေႃႈ ၽူႈၵုမ်းၽၢႆႇၸီႉသင်ႇ တပ်ႉပၢႆႉလႅၼ်လိၼ် လႄႈ ပျီႇတူႉၸိတ်ႉ ၸိူဝ်းၼႆႉထႅင်ႈ။ တီႈၼႂ်းတွၼ်ႈ 4 ၵဵဝ်ႇလူၺ်ႈၵၢၼ်ၵဵပ်းသဵၼ်ႈမၢႆ တင်းတၢင်ႇသဵၼ်ႈမၢႆ မိူၼ်ၼင်ႇမၢႆၾၢင်ၼၼ်ႉတႄႉၵေႃႈ ပၼ်သုၼ်ႇၽူႈဢွၼ်ႁူဝ်ဝၢၼ်ႈ ယဝ်ႉၵေႃႈ ၽူႈဢွၼ်ႁူဝ်ပွၵ်ႉၶဝ် ႁဵတ်းသၢင်ႈဝႆႉ။ ယဝ်ႉၵေႃႈ ၽူႈၵွၼ်းဝၢၼ်ႈ ၽူႈၵွၼ်းပွၵ်ႉၶဝ် တေလႆႈလူင်းပိုၼ်ႉတီႈသေလႄႈ ၵဵပ်းသဵၼ်ႈမၢႆ ၵူၼ်းၸိူဝ်းဢႃႇယု 18 ၶိုၼ်ႈၼိူဝ် တႃႇႁၢပ်ႇထၢမ်းၵၢၼ်သိုၵ်း။ တီႈၼႂ်းၼၼ်ႉ တေလႆႈဢဝ်သဵၼ်ႈမၢႆ ဢၼ်ၵဵပ်းလႆႈဝႆႉၸိူဝ်းၼၼ်ႉ တၢင်ႇထိုင်တီႈၸုမ်းၸႄႈဝဵင်း ၸွမ်းၼင်ႇဝၼ်းဢၼ်မၵ်းမၼ်ႈဝႆႉၵူႈပီ ပႃးဝႆႉၼင်ႇၼႆၶႃႈဢေႃႈ။ ဢၼ်လီပႅၵ်ႇၸႂ်ထႅင်ႈဢၼ်ၼိုင်ႈတႄႉၵေႃႈ တီႈၼႂ်းပၵ်းပိူင်ၼၼ်ႉ တႅမ်ႈဝႆႉဝႃႈ ဝၼ်းထီႉ 1 ဝၼ်း လိူၼ်သႅပ်ႇထႅမ်ႇပႃႇ ၵူႈပီၼႆႉ ၽူႈၵွၼ်းဝၢၼ်ႈ ၵွၼ်းပွၵ်ႉၶဝ် တေလႆႈလူင်းၵဵပ်းသဵၼ်ႈမၢႆ ၵူၼ်းၸိူဝ်းဢႃႇယု 18 ၶိုၼ်ႈၼိူဝ် တႃႇႁၢပ်ႇထၢမ်းၵၢၼ်သိုၵ်း ဝႃႈၼင်ႇၼႆဝႆႉသေတႃႉၵေႃႈ တင်ႈတႄႇသိုၵ်းမၢၼ်ႈပိုၼ်ၽၢဝ်ႇမၢႆမီႈၵူၼ်းမိူင်း ႁၢပ်ႇထၢမ်းၵၢၼ်သိုၵ်းမႃး တေႃႇထိုင်ယၢမ်းလဵဝ် တီႈၼႂ်းၶၢဝ်းတၢင်းပီပၢႆၵူၺ်းၼႆႉ သိုၵ်းမၢၼ်ႈဢဝ်ၵူၼ်းမိူင်းၵႂႃႇၽိုၵ်းၵၢၼ်သိုၵ်း 11 ၸုပ်ႈယဝ်ႉ။ ယၢမ်းတေႃႈလဵဝ်ၼႆႉ ၵဵပ်းသဵၼ်ႈၸိုဝ်ႈတႃႇၽိုၵ်းၵၢၼ်သိုၵ်း ၸုပ်ႈထီႉ 12 ဝႆႉယူႇ။ ၵဵဝ်ႇလူၺ်ႈလွင်ႈၸိူဝ်းၼႆႉသေလႄႈ ၵူၼ်းမိူင်းၼႂ်းၸႄႈဝဵင်းၵေႃႉမူး တိူင်းတႃႈၵုင်ႈ ၵေႃႉၼိုင်ႈ လၢတ်ႈဝႆႉဝႃႈ တေႃႈၼင်ႇပၵ်းပိူင်ဢၼ်မီးဝႆႉယၢမ်းလဵဝ်ၼႆႉၵူၺ်း ၽူႈၵွၼ်းဝၢၼ်ႈ ၽူႈၵွၼ်းပွၵ်ႉၶဝ် ပေႃးထႆၵိၼ်ငိုၼ်းၵူၼ်းမိူင်းၼႃႇယဝ်ႉ။ သင်ၸိူဝ်ႉဝႃႈ ပၵ်းပိူင် ၼီးဢုပတေႇ တိုဝ်းတႅတ်ႈမႃးလိူဝ်ၵဝ်ႇၼႆထႅင်ႈၸိုင် မိူၼ်ၵၼ်တင်းၼမ်ႉဢၼ်မီးတီႈၼႂ်းၽႃႇမိုဝ်းၶဝ်ၵူၺ်း ၶဝ်ယွၼ်းသင်ၵေႃႈလႆႈပၼ် လွၵ်ႇၸိူင်ႉႁိုဝ်ၵေႃႈလႆႈၵူဝ် ဢမ်ႇၸၢင်ႈတၵ်ႉသဵင်သင်လႆႈ ဝႃႈၼင်ႇၼႆဝႆႉၶႃႈဢေႃႈ။ တီႈၼႂ်းပၵ်းပိူင်တွၼ်ႈ 5 ၼၼ်ႉတႄႉၵေႃႈ ပႃးဝႆႉဝႃႈ ၵဵဝ်ႇလူၺ်ႈၵၢၼ်လူတ်းယွၼ်ႇပၼ်ၶၢဝ်းယၢမ်းႁၢပ်ႇထၢမ်းၵၢၼ်သိုၵ်း ဢမ်ႇၼၼ်ၵေႃႈ သုတ်းၶၢႆႉၶၢဝ်းယၢမ်း ပူတ်းပွႆႇပၼ်တႃႇႁၢပ်ႇထၢမ်းၵၢၼ်သိုၵ်းၸိူဝ်းၼႆႉ ယိုၼ်ႈတၢင်ႇလႆႈယူႇ။ ၵူၺ်းၵႃႈ တေလႆႈၵူတ်ႇထတ်းၵႂႃႇၵမ်းၸၼ်ႉၸၼ်ႉ တေႃႇထိုင်ၸၼ်ႉငဝ်ႈငုၼ်း ဝႃႈၸိူင်ႉၼင်ႇၼႆဝႆႉၶႃႈဢေႃႈ။ ပေႃးတူၺ်းၸွမ်းၼင်ႇတီႈၼႂ်းပၵ်းပိူင် ၼီးဢုပတေႇ မၢတ်ႈတႃႇ 50 ၼၼ်ႉသမ်ႉ တႅမ်ႈဝႆႉဝႃႈ ၵူၼ်းၸိူဝ်းထုၵ်ႇၵူတ်ႇထတ်းယဝ်ႉၼၼ်ႉၵူၺ်း တေလႆႈႁၢပ်ႇထၢမ်းၵၢၼ်သိုၵ်း။ ၵူၺ်းၵႃႈ သင်ဝႃႈဢဝ်ၶေႃႈဢၢင်ႈပၢႆးယူႇလီ ၶေႃႈဢၢင်ႈတၢင်ႇပိူင်သေ ယိုၼ်ႈလိၵ်ႈတၢင်ႇယွၼ်း ႁႂ်ႈဢီးလူဝၢင်းပွႆႇၶၢမ်ႈပၼ် ယႃႇႁႂ်ႈလႆႈႁၢပ်ႇၵၢၼ်သိုၵ်း လူတ်းယွၼ်ႇပၼ်ၶၢဝ်းယၢမ်းႁၢပ်ႇၵၢၼ်သိုၵ်း ယဝ်ႉၵေႃႈ သုတ်းၶၢႆႉၶၢဝ်းယၢမ်းႁၢပ်ႇၵၢၼ်သိုၵ်း ၸိူဝ်းၼႆႉသေၶေႃႈၶေႃႈၸိုင် ၵွၼ်ႇပႆႇလႆႈၶေႃႈႁပ်ႉႁွင်း တီႈၸုမ်းငဝ်ႈငုၼ်းၼၼ်ႉ ဢမ်ႇမီးသုၼ်ႇဢွၵ်ႇၼွၵ်ႈမိူင်း တီႈၼႂ်းပၵ်းပိူင် ၼီႇဢုပတေႇ မၢတ်ႈတႃ 51 ၼၼ်ႉ ပႃးဝႆႉၼင်ႇၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉႁေလႄႈ ၵူၼ်းႁဵတ်းၵၢၼ်သိုဝ်ႉၶၢႆဝႂ်ၶိူင်ႈမိၼ်ၵေႃႉၼိုင်ႈတႄႉၵေႃႈ လၢတ်ႈတီႈသိုဝ်ႇၶၢဝ်ႇဝႆႉဝႃႈ လွင်ႈၼႆႉၼႆႉ မၼ်းတုမ်ႉယွၼ်ႈထိုင်ၵူၼ်းၼုမ်ႇ ၸိူဝ်းတေဢွၵ်ႇၼွၵ်ႈမိူင်း ပဵၼ်ဢၼ်လီမႆႈၸႂ်။ မိူၼ်တေႃႈလဵဝ်ၵေႃႈ တီႈဝၢင်းၶိူင်ႈမိၼ်ၼႆႉ မီးသဵၼ်ႈတၢင်းလၢႆးတၢင်း ဢမ်ႇၶဝ်ႈတၢင်းၵၢၼ်တင်းၼမ်။ သိုၵ်းမၢၼ်ႈႁဵတ်းၼႆ ယိင်ႈၶႅၼ်းထုၵ်ႇၸႂ်ၼၢႆးၼႃႈပွႆးၸႃးၶဝ် ထၢင်ႇႁၢင်ႈယွၼ်းငိုၼ်းၼမ်။ ငဝ်းလၢႆးၼႆႉ ၶႅၼ်းတေႁၢႆႉႁႅင်းမႃးထႅင်ႈၵူၺ်းယဝ်ႉ လၢတ်ႈဝႆႉၼင်ႇၼႆၶႃႈဢေႃႈ။ တီႈၼႂ်းပၵ်းပိူင်တွၼ်ႈ 6 သမ်ႉပႃးဝႆႉထႅင်ႈဝႃႈ သင်ဝႃႈႁူဝ်ၼပ်ႉၵူၼ်းၵႂႃႇႁၢပ်ႇထၢမ်းၵၢၼ်သိုၵ်း လူၺ်ႈၵၢင်ၸႂ်ၸဝ်ႈၵဝ်ႇၸိူဝ်းၼႆႉ ဢမ်ႇတဵမ်ၸွမ်းၼင်ႇတမ်းဝၢင်းဝႆႉၸိုင် ယူႇတီႈၸုမ်းၸႄႈဝဵင်း တေၸႂ်ႉလွၵ်းလၢႆးၸူၵ်းမႄးသေလိူၵ်ႈ ဢမ်ႇၼၼ်ၵေႃႈ တေလိူၵ်ႈဢဝ်ၵႂႃႇၸွမ်းၼင်ႇလၢႆးတၢင်းဢၼ်ငဝ်ႈငုၼ်းတမ်းဝၢင်းဝႆႉပၼ်။ လိူဝ်ၼၼ်ႉၵေႃႈ ဢမ်ႇၵႃး တီႈၼႂ်းမုင်ႉႁေႃႁိူၼ်းၼိုင်ႈလင်ၼၼ်ႉ သင်ဝႃႈမီးၵူၼ်းဢႃႇယုတဵမ် တႃႇၵႂႃႇႁၢပ်ႇထၢမ်းၵၢၼ်သိုၵ်း ၼမ်လိူဝ်သေၼိုင်ႈၵေႃႉၸိုင် ၸိူဝ်းၵိုတ်းဝႆႉၼၼ်ႉၵေႃႈ တေၸၢင်ႈပၼ်ပုတ်ႈၵၼ်သေ ၵႂႃႇႁၢပ်ႇထၢမ်းၵၢၼ်သိုၵ်းၼႆၶႃႈဢေႃႈ။ လိူဝ်ၼၼ်ႉၵေႃႈ မိူၼ်ၼင်ႇၽူႈယႂ်ႇၵူၼ်းလူင် မွၵ်ႇႁွင်ႉၵူၼ်းၵေႃႉဢႃႇယုတဵမ် တႃႇႁၢပ်ႇထၢမ်းၵၢၼ်သိုၵ်း ၵႂႃႇသႂ်ႇသဵၼ်ႈၸိုဝ်ႈ ဢမ်ႇၼၼ်ၵေႃႈ တၢင်ႇမၢႆၾၢင် ဢၼ်ၾၢႆႇမၢၼ်ႈႁွင်ႉဝႆႉဝႃႈ မၢတ်ႈပုင်ႇတိၼ်ႇ သယိၼ်းတုၼ်း ၼႆၼၼ်ႉ သင်ဝႃႈၵူၼ်းၵေႃႉၺႃးႁွင်ႉၸိုဝ်ႈ ဢမ်ႇၵႂႃႇသႂ်ႇသဵၼ်ႈမၢႆ ဢမ်ႇပွင်ႇၶၢဝ်ႇထိုင်ၸုမ်းၸၼ်ႉၸႄႈဝဵင်း တေလႆႈၵႂႃႇၵူတ်ႇထတ်းထိုင်ၼႂ်းႁိူၼ်းၼႆၶႃႈၼေႃႈ။ သင်ဝႃႈၵူၼ်းၵေႃႉၺႃးႁွင်ႉၸိုဝ်ႈ ဢမ်ႇၵႂႃႇသႂ်ႇသဵၼ်ႈမၢႆၸိုင် ၵူၼ်းၼႂ်းၼႃႈႁိူၼ်း တေလႆႈၵႂႃႇလၢတ်ႈၼႄလွင်ႈတၢင်းဝႃႈ ပဵၼ်ၸိူင်ႉႁိုဝ် ပဵၼ်ၸိူင်ႉႁိုဝ် တေဢမ်ႇလႆႈဢဝ်ပႃးသၢၵ်ႈသေႇလၵ်းထၢၼ်ဝႃႈ ၵႂႃႇမီးတီႈလႂ်မိူင်းလႂ်ႁေလႄႈ တေလႆႈသႂ်ႇသဵၼ်ႈတႅၼ်းတၢင်ဝႆႉ ဝႃႈၼင်ႇၼႆၶႃႈဢေႃႈ။ လိူဝ်ၼၼ်ႉၵေႃႈ သင်ဝႃႈၵူၼ်းၼႂ်းၼႃႈႁိူၼ်းၵေႃႈ ဢမ်ႇတၢင်တူဝ်သေ ၵႂႃႇသႂ်ႇပၼ်သဵၼ်ႈၸိုဝ်ႈ ပေႃးဝႃႈၼႆၸိုင် ဢမ်ႇၼၼ်ၵေႃႈ ဢမ်ႇဢဝ်သၢၵ်ႈသေႇလၵ်းထၢၼ် ဢမ်ႇတဵမ်ထူၼ်ႈ ၵႂႃႇတၢင်ႇၼႄလႆႈၸိုင် တေလႆႈမၵ်းမၼ်ႈဝႃႈ ငိူင်ႉပၢႆႈပၵ်းပိူင်ၵူၼ်းမိူင်း ႁၢပ်ႇထၢမ်းၵၢၼ်သိုၵ်း ဢၼ်ၼႆႉပွင်ႇဝႃႈ ပဵၼ်ပူၼ်ႉပႅၼ်ပၵ်းပိူင်ဝႆႉ ၼႂ်းမၢတ်ႈတႃပႃးဝႆႉၼင်ႇၼႆၶႃႈဢေႃႈ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈယဝ်ႉ တေလႆႈၺႃးတၢမ်ႇတၢင်းၽိတ်းၸိူင်ႉႁိုဝ်ၼႆၼၼ်ႉတႄႉ ဢမ်ႇလၢတ်ႈပႃးဝႆႉၼႆၶႃႈၼေႃႈ။ လိူဝ်ၼၼ်ႉၵေႃႈ တီႈၼႂ်းပၵ်းပိူင် ဢၼ်ၽၢႆႇမၢၼ်ႈႁွင်ႉဝႃႈ ၼီႇဢုပတေႇ ပႃးဝႆႉဝႃႈ ပၵ်းပိူင်ၵူၼ်းမိူင်း ႁၢပ်ႇထၢမ်းၵၢၼ်သိုၵ်းမိူင်းမၢၼ်ႈ ဢိၵ်ႇတင်းၵူႈမိူင်းမိူင်းၸိူဝ်းၼႆႉ တေဝႆႉပဵၼ်ပၢႆးၽႃႇသႃႇလိၵ်ႈလၢႆး လၵ်းသုတ်ႇဢၼ်ၼိုင်ႈသေလႄႈ ပူင်သွၼ်ပၼ်ၵႂႃႇ တီႈၼႂ်းႁူင်းႁဵၼ်းထႅင်ႈ ပႃးဝႆႉၼင်ႇၼႆ။ ယဝ်ႉသမ်ႉထႅင်ႈၵေႃႈ တီႈၼႂ်းပၵ်းပိူင် ၵူၼ်းမိူင်းႁၢပ်ႇထၢမ်းၵၢၼ်သိုၵ်းမိူင်းမၢၼ်ႈၼႆႉၶႃႈဢေႃႈ တီႈၼႂ်းမၢတ်ႈတႃ 59 ၼၼ်ႉ တႅမ်ႈဝႆႉဝႃႈ ၼင်ႇႁိုဝ်ပၵ်းပိူင်ႁၢပ်ႇထၢမ်းၵၢၼ်သိုၵ်း ၼႂ်းမိူင်းၼွၵ်ႈမိူင်း ႁွင်ႈၵၢၼ်ၽွင်းလူင်ၽၢႆႇၵႅတ်ႇၶႄ တေႁွတ်ႈၽႅဝ်ၵႂႃႇထိုင် တီႈၼႂ်းၵႄႈၵၢင်ၵူၼ်းတင်းၼမ်ၼၼ်ႉ တေလႆႈပူင်သွၼ်တႄႇဢဝ်တီႈၼႂ်းႁူင်းႁဵၼ်းၵႂႃႇ။ တႃႇတေပူင်သွၼ်ၵႂႃႇလႆႈ တီႈၼႂ်းႁူင်းႁဵၼ်းၼၼ်ႉၵေႃႈ ႁွင်ႈၵၢၼ်ၽွင်းလူင်ၸိူဝ်းၵဵဝ်ႇၶွင်ႈ တေလႆႈႁူမ်ႈၵၼ်ႁဵတ်းသၢင်ႈၵႂႃႇ ဝႃႈၼင်ႇၼႆဝႆႉထႅင်ႈ။ ပၵ်းပိူင်ဢုပတေႇတွၼ်ႈ 8 သမ်ႉလၢတ်ႈဝႆႉတီႈလွင်ႈသုၼ်ႇလႆႈၸၢမ်ႇပူၺ်ႈၶွင်ၵူၼ်းမိူင်းႁၢပ်ႇၵၢၼ်သိုၵ်းၼႆၶႃႈၼေႃႈ။ ၽူႈႁၢပ်ႇၵၢၼ်လူင်ပွင်ၸိုင်ႈၵေႃႈ တေလႆႈႁၢပ်ႇထၢမ်းၵၢၼ်သိုၵ်း ယဝ်ႉၵေႃႈ ၶၢဝ်းယၢမ်းႁၢပ်ႇထၢမ်းၵၢၼ်သိုၵ်းၼၼ်ႉ တေဢဝ်ႁူမ်ႇသႂ်ႇလေႃး တီႈၼႂ်းၶၢဝ်းယၢမ်းပဵၼ်ၽူႈႁၢပ်ႇၵၢၼ်လူင်ပွင်ၸိုင်ႈ။ ၵူၺ်းၵႃႈဝႃႈ ငိုၼ်းလိူၼ်လႄႈ သုၼ်ႇလႆႈၸၢမ်ႇပူၺ်ႈတႄႉၵေႃႈ တေလႆႈလိူၵ်ႈဢဝ်ဢၼ်ၼိုင်ႈၵူၺ်းၼႆၶႃႈၼေႃႈ။ မိူၼ်ဝႃႈ သင်ၸိူဝ်ႉဝႃႈ ငိုၼ်းလိူၼ်လူဝ်ႇလႆႈသွင်တႃၵေႃႈ ၵူၺ်းၵႃႈတေလႆႈၼိုင်ႈတႃၵူၺ်းၼႆၶႃႈဢေႃႈ။ ယဝ်ႉၵေႃႈ တီႈၼႂ်းတွၼ်ႈ 8 မၢတ်ႈတႃ 44 ၼၼ်ႉ တႅမ်ႈဝႆႉဝႃႈ သင်ဝႃႈၵူၼ်းႁဵတ်းၵၢၼ်ၼိုင်ႈၵေႃႉ တေလႆႈၶဝ်ႈႁၢပ်ႇထၢမ်းၵၢၼ်သိုၵ်းၸိုင် ငိုၼ်းလိူၼ် ဢမ်ႇၼၼ်ၵေႃႈ ၵႃႈႁႅင်းၸိူဝ်းၼႆႉ တေလႆႈၸၢမ်ႇပူၺ်ႈၸွမ်းၼင်ႇပၵ်းပိူင် ႁွင်ႈၵၢၼ်ၽွင်းလူင်ဢၼ်ၵဵဝ်ႇၶွင်ႈ တမ်းဝၢင်းဝႆႉပၼ်ၼၼ်ႉ။ တီႈၼႂ်းၼၼ်ႉ ၸႂ်ႉတိုဝ်းၶေႃႈၵႂၢမ်းဝႆႉဝႃႈ ၵူၼ်းႁဵတ်းၵၢၼ် ဢလုၵ်ႉတမႃး ၼႆၵူၺ်းႁေလႄႈ ဢမ်ႇလၢတ်ႈပႃးဝႃႈ ၵူၼ်းႁဵတ်းသုၼ်ႇလဵဝ်ၼႆသေတႃႉၵေႃႈ ၶႂ်ႈမၢႆထိုင်ၵူၼ်းႁဵတ်းၵၢၼ်သုၼ်ႇလဵဝ်ၼႆၶႃႈၼေႃႈ။ ယဝ်ႉၵေႃႈ လိူဝ်ၼၼ်ႉ သင်ၸိူဝ်ႉဝႃႈ ၵူၼ်းၵေႃႉဢၼ်ၵႂႃႇႁၢပ်ႇထၢမ်းၵၢၼ်သိုၵ်းၼၼ်ႉၶႃႈဢေႃႈ တေပွၵ်ႈၶိုၼ်းမိူဝ်းႁဵတ်းၵၢၼ်ၶိုၼ်းတီႈၵဝ်ႇ ဢမ်ႇၼၼ်ၵေႃႈ သင်ၸိူဝ်ႉဝႃႈ တီႈႁၢပ်ႇၵၢၼ်ၸဝ်ႈၵဝ်ႇၼၼ်ႉ မီးလွင်ႈယၢပ်ႇၽိုတ်ႇ တႃႇတေႁပ်ႉႁဵတ်းၵၢၼ်ၶိုၼ်း ပေႃးဝႃႈၼႆၸိုင် ယူႇတီႈၸုမ်းငဝ်ႈငုၼ်းတင်းႁွင်ႈၵၢၼ်ၽွင်းလူင်ၽၢႆႇၵူၼ်းႁဵတ်းၵၢၼ် တေလႆႈငူပ်ႉငီႉၵၼ် ယဝ်ႉၵေႃႈ ႁႃပၼ်ၵၢၼ်ဢၼ်မိူၼ်ၶိုၼ်းတီႈၵဝ်ႇၼၼ်ႉၼႆၶႃႈ။ လွင်ႈၼႆႉတႄႉၵေႃႈ ၽူႈတၢင်ၼႃႈၵေႃႉၼိုင်ႈလၢတ်ႈဝႆႉၶႃႈၼေႃႈ။ ၵူၼ်းႁဵတ်းၵၢၼ်သုၼ်ႇလဵဝ်ၶဝ် တေၸၢင်ႈႁူပ်ႉလွင်ႈယၢပ်ႇၽိုတ်ႇ ယွၼ်ႉပိူဝ်ႈလွင်ႈၸိူဝ်းၼႆႉ။ သင်ဝႃႈၵူၼ်းႁဵတ်းၵၢၼ်ၵေႃႉၼိုင်ႈ ဢမ်ႇၸၢင်ႈႁဵတ်းႁိုဝ်သေ တေလႆႈၵႂႃႇႁၢပ်ႇထၢမ်းၵၢၼ်သိုၵ်းမၢၼ်ႈ ၽွင်းမိူဝ်ႈႁၢပ်ႇထၢမ်းၵၢၼ်သိုၵ်းယဝ်ႉသေ တေပွၵ်ႈမႃးႁဵတ်းၵၢၼ်ၶိုၼ်းၼၼ်ႉ တႃႇတေလႆႈၵၢၼ်ၵဝ်ႇၶိုၼ်းၼၼ်ႉ တေလႆႈငူပ်ႉငီႉၵၼ် တေလႆႈပႂ်ႉၶၢဝ်းယၢမ်းမၼ်းႁိုင် မိူဝ်ႈၵႂႃႇၵေႃႈယၢပ်ႇ ယဝ်ႉၵေႃႈ မိူဝ်ႈပွၵ်ႈမႃးၵေႃႈယၢပ်ႇလႄႈ ယွၼ်ႉပိူဝ်ႈဢမ်ႇၸႂ်ႈသဵၼ်ႈတၢင်းဢၼ်ၸဝ်ႈၵဝ်ႇလိူၵ်ႈ။ သင်ၸိူဝ်ႉဝႃႈပဵၼ်ၵူၼ်းၵေႃႉဢၼ်ႁႃလဵင်ႉၼႃႈႁိူၼ်း လွင်ႈၸိူဝ်းၼႆႉမၼ်းၶႅၼ်းတေၵိၼ်းၸႂ်ထႅင်ႈ လၢတ်ႈဝႆႉၼင်ႇၼႆၶႃႈဢေႃႈ။ လွင်ႈပၵ်းပိူင်ၵူၼ်းမိူင်းႁၢပ်ႇထၢမ်းၵၢၼ်သိုၵ်းၼႆႉတႄႉၵေႃႈ မီးဝႆႉၸဵမ်မိူဝ်ႈတီႈၼႂ်းပီ 2010 ၼႆၶႃႈၼေႃႈ ဢမ်ႇၸႂ်ႈဝႃႈမႃးမီးၼႂ်းၶၢဝ်းယၢမ်း 1 ပီ 2 ပီၼႆႉၵူၺ်း။ ယဝ်ႉၵေႃႈ သိုၵ်းမၢၼ်ႈၼႆႉ ၶိုၼ်းမႃးပိုၼ်ၽၢဝ်ႇမၵ်းမၼ်ႈၸႂ်ႉတိုဝ်း တႄႇဢဝ်တီႈၼႂ်းဝၼ်းထီႉ 10 ဝၼ်း လိူၼ်ထူၼ်ႈ 2 ပီ 2024 မႃးၶႃႈဢေႃႈ။ လႄႈ ပၢင်သွၼ်ၵၢၼ်သိုၵ်းၵူၼ်းမိူင်းႁၢပ်ႇထၢမ်းၵၢၼ်သိုၵ်း ၸုပ်ႈထီႉ 1 ၼႆႉတႄႉၵေႃႈ ပိုတ်ႇမႃးတီႈၼႂ်းဝၼ်းထီႉ 1 ဝၼ်း လိူၼ်ထူၼ်ႈ 4 ပီ 2024။ ပိုၼ်ၽၢဝ်ႇၵူၼ်းမိူင်းႁၢပ်ႇထၢမ်းၵၢၼ်သိုၵ်းၵေႃႈ တီႈၼႂ်းပီၵၢႆ ယဝ်ႉၵေႃႈ ဢၼ်သွၼ်ၵၢၼ်သိုၵ်းၵေႃႈ တႄႇမႃးတီႈၼႂ်းပီၵၢႆ ပီ 2024 ၵမ်းလဵဝ်ၼႆၶႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဝႃႈ ၶေႃႈလၢၵ်ႇလၢႆးတီႈၼႂ်းပၵ်းပိူင်ၵူၼ်းမိူင်းႁၢပ်ႇထၢမ်းၵၢၼ်သိုၵ်း ပီ 2025 ၼႆၶႃႈၼေႃႈ။ ၶေႃႈမုၼ်းဢၼ်ၼႆႉ လႆႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈၼႆၶႃႈဢေႃႈ။ သိုပ်ႇတူၺ်းထႅင်ႈလွင်ႈဝႃႈ ၶွင်ႇသီႇသိုၵ်းမၢၼ်ႈ ဢဝ်မၢၵ်ႇၵႅတ်ႉမၢၵ်ႇမဝ်း ပွႆႇမၢၵ်ႇသႂ်ႇတပ်ႉႁူမ်ႈပွင်း TNLA DPLA တီႈႁိမ်းဝၢၼ်ႈတွင်ႇၶမ်း မိူင်းတႆးပွတ်းႁွင်ႇၶႃႈဢေႃႈ။ တီႈၼႂ်းပၢင်တိုၵ်းၼႂ်းၵႄႈၶွင်ႇသီႇသိုၵ်းမၢၼ်ႈ လႄႈ သိုၵ်းပလွင် သိုၵ်းထၼုၶဝ် တီႈၼႂ်းထုင်ႉတွင်ႇၶမ်း ၸႄႈဝဵင်းၼွင်ၶဵဝ်ၼၼ်ႉ တေႃႇထိုင်ယၢမ်းလဵဝ်ၵေႃႈ တိုၵ်ႉသိုပ်ႇပဵၼ်ဝႆႉယူႇသေလႄႈ တီႈၼႂ်းဝၼ်းထီႉ 21 ၼႆႉ ထုၵ်ႇသိုၵ်းမၢၼ်ႈၸႂ်ႉတိုဝ်းမၢၵ်ႇမဝ်းသေ ပွႆႇသႂ်ႇၸုမ်းသိုၵ်းႁူမ်ႈပွင်းၶဝ် လႆႈႁူႉၼင်ႇၼႆ။ တီႈၼႂ်းပၢင်တိုၵ်းၼႂ်းၵႄႈၶွင်ႇသီႇသိုၵ်းမၢၼ်ႈ လႄႈ တပ်ႉႁူမ်ႈပွင်း တီႈၼႂ်းထုင်ႉတွင်ႇၶမ်း ၸႄႈဝဵင်းၼွင်ၶဵဝ် မိူင်းတႆးပွတ်းႁွင်ႇ မိူဝ်ႈဝၼ်းထီႉ 21 ဝၼ်း လိူၼ်ထူၼ်ႈ 4 ပီ 2025 ယၢမ်းဝၢႆးဝၼ်း 1 မူင်းပၢႆၼၼ်ႉ ယွၼ်ႉပိူဝ်ႈဝႃႈ ၶွင်ႇသီႇသိုၵ်းမၢၼ်ႈ လႆႈၸႂ်ႉတိုဝ်းမၢၵ်ႇၵႅတ်ႉၵွင်ႈ မၢၵ်ႇမဝ်းသီႇလုၵ်ႈ ပွႆႇသႂ်ႇတပ်ႉသိုၵ်းဢူၺ်းလီလႄႈ ၵူၼ်းသိုၵ်းၸိူဝ်းဢၼ်သုတ်ႇၺႃးသႅဝ်ဢၢႆမၢၵ်ႇၵွင်ႈၼၼ်ႉ လႆႈၶၢမ်ႇပဵၼ်ႁူဝ်ၶႆႈႁူဝ်မဝ်း ဢေႃႈႁၢၵ်ႈ ၸဵမ်ၸိူဝ်းၼႆႉၼႆၶႃႈဢေႃႈ။ လိူဝ်ၼၼ်ႉၵေႃႈ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ ပိုၼ်ၽၢဝ်ႇၵိုတ်းတိုၵ်းဝႆႉၸူဝ်ႈၶၢဝ်း ဝႃႈၼင်ႇၼႆသေတႃႉၵေႃႈ ၵူၺ်းၵႃႈ သိုၵ်းမၢၼ်ႈၶဝ်ၼႆႉ ၵမ်ႈၵမ်ႈၸႂ်ႉလွၵ်းလၢႆးပၢႆးတိုၵ်း ဢၼ်ၸၢတ်ႈၸိုင်ႈလုမ်ႈၾႃႉႁၢမ်ႈတၢပ်ႈဝႆႉ လေႃႇတိုၵ်းႁၢဝ်ႈႁႅင်း။ လွင်ႈဢၼ်ၸႂ်ႉတိုဝ်းမၢၵ်ႇၵႅတ်ႉၵွင်ႈသေ တိုၵ်းတေႃးၼႆႉ ၵႆႉၵႆႉလႆႈႁၼ်တီႈၼႂ်းထုင်ႉတွင်ႇၶမ်းၵူၺ်းဢမ်ႇၵႃး ၼႂ်းပိုၼ်ႉတီႈဢၼ်မီးသိုၵ်းလုၵ်ႉၽိုၼ်ႉၶဝ်ယူႇသဝ်းၼၼ်ႉၵေႃႈ ၵႆႉၵႆႉလႆႈႁၼ်သိုၵ်းမၢၼ်ႈၶဝ်ၸႂ်ႉတိုဝ်းမႃးမိူၼ်ၵၼ်ဝႆႉၶႃႈဢေႃႈ။ ပၢင်တိုၵ်းတီႈၼႂ်းၵႄႈသိုၵ်းမၢၼ်ႈ လႄႈ သိုၵ်းႁူမ်ႈပွင်း သိုၵ်းပလွင် TNLA DPLA တီႈဝၢၼ်ႈတွင်ႇၶမ်းၼႆႉၼႆ ၽၢႆႇၶွင်ႇသီႇသိုၵ်းမၢၼ်ႈ မီးလွင်ႈၸႂ်ႉတိုဝ်းႁိူဝ်းမိၼ်သေလႄႈ ပွႆႇမၢၵ်ႇလူင်သႂ်ႇ ယိုဝ်းမၢၵ်ႇလူင်သႂ်ႇလႄႈ ဢဝ်မၢၵ်ႇၵႅတ်ႉၵွင်ႈ ပွႆႇသႂ်ႇသိုၵ်းၸၢဝ်းၶိူဝ်းၶဝ်သေလႄႈ တေႃႇထိုင်ယၢမ်းလဵဝ်ၵေႃႈ ပၢင်တိုၵ်းတိုၵ်ႉသိုပ်ႇပဵၼ်ႁၢဝ်ႈႁႅင်း ဢမ်ႇထၢတ်ႇဢမ်ႇဝၢႆးၼႆၶႃႈဢေႃႈ။ ၶၢဝ်ႇႁူဝ်ၼႆႉၵေႃႈ ပဵၼ်ၵဵဝ်ႇၵပ်းလွင်ႈသိုၵ်းမၢၼ်ႈ လႄႈတင်း သိုၵ်းႁူမ်ႈပွင်း သိုၵ်းပလွင် လႄႈတင်း သိုၵ်းထၼု ပဵၼ်ပၢင်တိုၵ်းၵၼ် တင်းထုင်ႉတွင်ႇၶမ်း ဝဵင်းၼွင်ၶဵဝ် မိူင်းတႆးပွတ်းႁွင်ႇၼၼ်ႉၶႃႈဢေႃႈ။ ၶၢဝ်ႇႁူဝ်ၼႆႉတႄႉၵေႃႈ ပဵၼ်ၶၢဝ်ႇလိုၼ်းသုတ်း တီႈၼႂ်းၶၵ်ႉတွၼ်ႈၼႆႉၶႃႈဢေႃႈ။ ၶၢဝ်ႇငၢဝ်းႁဝ်းၶႃႈ တီႈၼႂ်းၶၵ်ႉတွၼ်ႈၼႆႉ တေမီးၼင်ႇၼႆၵူၺ်းၶႃႈဢေႃႈ။ ၽူႈႁပ်ႉထွမ်ႇငိၼ်းသဵင်ႁဝ်းၶႃႈ မီးၶေႃႈပၼ်တၢင်းႁၼ်ထိုင်ၸိူင်ႉႁိုဝ် ပၼ်ဝႆႉတီႈၶွမ်းမႅၼ်ႉလႆႈယူႇ။ လႄႈတင်းထႅင်ႈ ယႃႇပေလိုမ်း တဵၵ်းလၢႆႉ တဵၵ်းသျႄးပၼ်ၼႆၶႃႈၼေႃႈ။ ႁဝ်းၶႃႈမီးၶၢဝ်ႇငၢဝ်းၶိုတ်းတၼ်း လႄႈ ၶၢဝ်ႇငၢဝ်းဢၼ်လီသူၼ်ၸႂ် တေမႃးတၢင်ႇထိုင်ပၼ်ၵႂႃႇယူႇၵူႈမိူဝ်ႈဝၼ်း။ ယိၼ်းၸူမ်းၼပ်ႉယမ်ထိုင်ၵူႈၵေႃႉၵူႈၵူၼ်းသေယဝ်ႉလႄႈ ဝၼ်းမႂ်ႇမႃး ႁဝ်းၶႃႈၸင်ႇႁူပ်ႉထူပ်းၵၼ်ထႅင်ႈၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။